မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းႁႃးပီႈၼွင်ႉ မႃးယၵ်ႉယဵမ်ႈတူၺ်း ၾၢင်ႁၢင်ႈလိူၼ်ၼႆၶႃႈၼေႃႈ။ ဢၼ်ၽူႈလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ်ၶဝ် ၶိုၼ်ႈၵႂႃႇပၼ်ႇလဵပ်ႈသေၵေႃႈ ထၢႆႇမႃးၼႄႁဝ်းၼႆၶႃႈ။ လိူဝ်သေၼၼ်ႉၵေႃႈ မီးပႃးႁၢင်ႈတႃဝၼ်းဝၢတ်ႇၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼႆႉၶႃႈ ယူႇတီႈ ၼႃႇသႃႇ ၶႃႈၼေႃႈ ၵေႃႈ ၸတ်းၶူင်းၵၢၼ် ဢႃႇထႅမိတ်ႉ 2 သေၵေႃႈ သူင်ႇၽူႈလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ်ၼႆႉ ၶိုၼ်ႈၵႂႃႇၼိူဝ်ၵၢင်ႁၢဝ် တင်းမူတ်းၵေႃႈ တေမီးယူႇသီႇၵေႃႉၶႃႈ။ ၼႂ်းသီႇၵေႃႉၼၼ်ႉ ၸိုဝ်ႈႁွင်ႉဝႃႈ တိတ်ႉ ဝၢႆႉသ်မႅၼ်ႇ ၶႃႈ၊ ဝိၵ်ႉတိူဝ်ႇ ၵူဝ်ႇဝိူဝ်ႇ၊ ၶရိတ်ႉသတီႇၼႃႇ ၶူဝ်ႉ လႄႈတင်း ၸေႇရေႇမီႇ ႁႅၼ်ႇသဵၼ်ႇ ၼႆၶႃႈဢေႃႈ။ ၸိူဝ်းၶဝ်ၼႆႉၵေႃႈ လႆႈဢွၵ်ႇၶၢဝ်းတၢင်း ဢၼ်ယၢၼ်ၵႆ လုၵ်ႈလုမ်ႈၾႃႉၼႆႉ တီႈသုတ်းၵေႃႈဝႃႈလႆႈၼႆၶႃႈၼႃႇ။ တၢင်းၵႆမၼ်းၼႆႉ 252,756 လၵ်းၶႃႈ။ ပေႃးဝႃႈမႃးသွၼ်ႇပဵၼ်ၵီႇလူဝ်ႇမီႇတႃႇၼႆၵေႃႈ 406,771 ၵီႇလူဝ်ႇမီႇတႃႇၼႆဢေႃႈ။ ၸိူဝ်းၶဝ်ၼႆႉ ၶီႇတၢင်းၶိူင်ႈဢႃႇၵႃႇသၵၢင်ႁၢဝ် ဢၼ်မီးၸိုဝ်ႈဝႃႈ ဢူဝ်ႇရၢႆႇဢွၼ်ႇ ၼၼ်ႉသေၵေႃႈ မိၼ်ၶိုၼ်ႈၵႂႃႇၶႃႈ ၵႂႃႇပၼ်ႇလဵပ်ႈလုၵ်ႈလိူၼ်ၼႆၶႃႈဢေႃႈၼေႃႈ။ ပေႃးယဝ်ႉၵေႃႈ ၸိူဝ်းၶဝ်ၼႆႉ ၶဝ်ႈၸမ်လုၵ်ႈလိူၼ်တီႈသုတ်းၶႃႈ ႁၢင်ႇၵႆလုၵ်ႈလိူၼ်မွၵ်ႈ 4,067 လၵ်းၵႃႈၼၼ်ႉၵူၺ်းၼႆၶႃႈဢေႃႈ။ ၸိူဝ်းၶဝ်ၼႆႉ တေလႆႈဝႃႈပဵၼ်မၼုတ်ႉသႃႇ ၸုမ်းႁႅၵ်ႈ ၼႂ်းႁွပ်ႈ 50 ပီၶႃႈၼႃႇ တီႈလႆႈႁၼ်ၾၢႆႇတၢင်းၵႆ ၾၢႆႇတၢင်းလင်ၶွင်လုၵ်ႈလိူၼ် ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼႆ လုၵ်ႈလိူၼ်ၼႆႉ မၼ်းတေမီးၼႃႈဢၼ်ဝၢႆႇၸူးလုမ်ႈၾႃႉႁဝ်းၶႃႈလႄႈ ၾၢႆႇတၢင်းလင်မၼ်း ႁဵတ်းၼႆၼၼ်ႉၶႃႈၼႃႇ။ လိူဝ်သေၼၼ်ႉၵေႃႈ လႆႈႁၼ်ပႃးတႃဝၼ်းဝၢတ်ႇၼႆၶႃႈၼႃႇ။ ႁၢင်ႈဢၼ်လမ်လမ် တီႈပီႈၼွင်ႉၶႃႈလႆႈႁၼ်ၼႆၶႃႈၼႃႇ ပဵၼ်ႁၢင်ႈတႃဝၼ်းဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၸိူဝ်းၶဝ်ၵေႃႈ ယူႇတၢင်းလင်လုၵ်ႈလိူၼ်ႁေၵေႃႈ တူၺ်းႁၼ် ႁဵတ်းၸိူင်ႉၼႆၼႆၶႃႈ။ လိူဝ်သေၶဝ်ႁၼ်ၵူၺ်း ဢမ်ႇၵႃး ႁဝ်းၵေႃႈလႆႈႁၼ်ပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈတိုၼ်ႇတႃတိုၼ်ႇၸႂ်တႄႉၶႃႈၼေႃႈ ပီႈၼွင်ႉၶႃႈ ၸင်ႇဝႃႈၸိူင်ႉၼၼ်ၶႃႈႁႃႉ။ ၶၢဝ်းတၢင်းၶဝ်ၼႆႉတႄႉၵေႃႈ ပဵၼ် 10 ဝၼ်းၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉၼႆ ၸိူဝ်းၶဝ်ၼႆႉၵေႃႈ လႆႈလတ်းၽၢၼ်ႇပူၼ်ႉ ၶၢဝ်းယၢမ်းတီႈဢၼ်တိုၼ်ႇတႃတိုၼ်ႇၸႂ် တိုၼ်ႇတဵၼ်ႈလႄႈ လွင်ႈဝူၼ်ႉၼမ်ၶမ်ၸႂ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶၢဝ်းတၢင်းၵႂႃႇၼိူဝ်လိူၼ် ဝႃႈသင်ဝႃႈၸိူင်ႉၼႆ မိူဝ်ႈၼႃႈၵၢၼ်ဢမ်ႇပႆႇဢွင်ႇမၢၼ်တႄႉၵေႃႈ မီးလွင်ႈမႆႈၸႂ်ဝႆႉယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ၸိူဝ်းၶဝ်တႄႉ လႆႈႁပ်ႉၶႂၢင်ႉႁႂ်ႈလိုဝ်ႈႁိူဝ်ႉလိုဝ်ႈၸႂ်သေၵေႃႈ ႁၢင်ႈႁႅၼ်းတီႈတေ ပွၵ်ႈၶိုၼ်းမႃးတီႈမိူင်းၵူၼ်းယဝ်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇမီးလွင်ႈဢီႈသင်ၵိူတ်ႇၶိုၼ်ႈ ဢမ်ႇမီးဢီႈသင်ပဵၼ်ပၢႆႇလႅၵ်ႈလၢႆႈ ပေႃးဝႃႈၼႆတႄႉၵေႃႈၼႆ ၽူႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် သီႇၵေႃႉၼႆႉၶႃႈ တေပွၵ်ႈမႃးၶိုၼ်းၼႂ်းလုမ်ႈၾႃႉမိူင်းၵူၼ်းႁဝ်းၶႃႈ။ ဢၼ်ၶိူင်ႈလဵပ်ႈႁဵၼ်းဢႃႇၵႃႇသၼႆႉ တေလူင်းၵိုတ်းတီႈၵၢင်မႁႃႇသမုတ်ႉပႄႇသိၾိၵ်ႉၶႃႈၼေႃႈ တီႈႁိမ်းႁွမ်းၾင်ႇပၢင်ႇလၢႆႇ ဢၼ်မီးၸိုဝ်ႈဝႃႈ သၢၼ်ႇတီႇဢေႇၵူဝ်ႇၶႃႈ ၼႂ်းဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ ဝႃႈၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီသူၼ်ၸႂ်တႄႉတႄႉၼႆၶႃႈ။ ပဵၼ်လွင်ႈတူင်ႉၼိုင်တီႈဢၼ်လီၽူမ်ၸႂ်ၼႆၶႃႈၼေႃႈ။ ႁဵတ်းႁႂ်ႈၵူၼ်းတူဝ်တၢင်းလုၵ်ႈလုမ်ႈၾႃႉၼႆႉ လႆႈႁၼ်ပိူင်ပဵၼ် ၼိူဝ်ဢႃႇၵႃႇသၵၢင်ႁၢဝ်ၼႆၶႃႈ။ ပေႃးယဝ်ႉၵေႃႈ တေလႆႈဝႃႈပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈၶိုပ်ႈၼႃႈၶွင်မၼုတ်ႉသႃႇၵူၼ်းႁဝ်းၶႃႈ ၸိူင်ႉၼႆၶႃႈၼႃႇ။ ပေႃးဝႃႈမိူဝ်းၼႃႈၼႆၵေႃႈ မီးၽႅၼ်တီႈတေဢဝ်မၼုတ်ႉသႃႇၵူၼ်းႁဝ်းၶႃႈၼႆႉ ၶိုၼ်ႈၵႂႃႇယဵပ်ႇၼိူဝ်လုၵ်ႈလိူၼ်ၼႆၼၼ်ႉယဝ်ႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၼႃႇသႃႇ ဢွၵ်ႇဝႆႉၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵၵ်ႉ ၼႃႇသႃႇ တၢင်ႇဝႆႉၼႆၶႃႈၼေႃႈ။ ၶႃႈသၢႆမွၵ်ႇၶမ်းၵေႃႈ တူၺ်းတီႈဢၼ်ပိူၼ်ႈလၢႆႉၾ်ၶႃႈၼႃႇ၊ ပိူၼ်ႈလၢႆႉၾ်ၼႄဝႆႉတႃႇသေႇၶႃႈၼေႃႈ ဝႃႈ မိူဝ်ႈလဵဝ်ၼႆႉ ထိုင်တီႈလႂ် သွင်သဵၼ်ႈၸိူင်ႉႁိုဝ်ၸိူင်ႉႁႃယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ တေလႆႈဝႃႈ မၼုတ်ႉသႃႇၵူၼ်းႁဝ်းၼႆႉၵေႃႈ ဢမ်ႇငၢႆႈၼေႃႈ ပီႈၼွင်ႉၼေႃႈ။ ၶႅၼ်းတႄႉ ၸိူင်ႉၼႆၶႃႈၼႃႇ၊ ႁၼ်ထိုင်ၸိူင်ႉႁိုဝ် ၽွင်ႈပၼ်တၢင်းႁၼ်ထိုင်ဝႃႈလႆႈၼႆၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႉတၵ်ႉၵၼ်မႃးလႆႈၶႃႈ။ ဢုပ်ႇဢူဝ်းၵၼ်လႆႈၼႆၶႃႈၼႃႇ၊ ၽိူမ်ႉထႅမ်ၶေႃႈမုၼ်းလႆႈၸိူင်ႉၼႆလႆႈၼႆၶႃႈ။ ဢေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၵူႈၵူၼ်းယူႇၼႆၶႃႈ။ ယွၼ်းမႃးဢၢၼ်ႇတၢင်းႁၼ်ထိုင်ၶႃႈၼေႃႈ။ ပီႈႁဝ်းၶႃႈတႅမ်ႈမႃး ၵူၼ်းၶိူဝ်းတႆးမီးၵူႈမဵဝ်း ဢၼ်တႆးဢမ်ႇမီးၼၼ်ႉတႄႉ ၼမ်ႉၸႂ်ဢၼ်ယူႇႁူမ်ႈႁွမ်းၸွမ်းၵၼ် ဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်းၼၼ်ႉယဝ်ႉၼႆၼေႃႈ။ ဢေႃႈၶႃႈ ၵေႃႈၼၼ်ႉယဝ်ႉၶႃႈၼေႃႈ။ လွင်ႈတီႈႁဝ်းၶႃႈမေႃပွင်ႇၸႂ်ပၼ်ၵၼ် ဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်း မေႃဢွမ်ႇလွမ်ႈၽွမ်ႉၵၼ်လႄႈ ၸိူင်ႉၼႆၼႆႉ လမ်ႇလွင်ႈတႄႉၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႂ်းလုၵ်ႈလုမ်ႈၾႃႉလူင်ၼႆႉ မိူင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈမီးလွင်ႈႁၵ်ႉၵၼ် ဝႆႉၵႃႈၶၼ်ၵၼ်ၼႆ မိူင်းၼၼ်ႉၶိုၼ်ႈယႂ်ႇၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉမိူင်းဢမေႇရိၵႃႇၼႆႉ ဢူဝ်းႁူဝ်း ပိူၼ်ႈဝႆႉၵႃႈၶၼ် ဢသၢၵ်ႈသၢႆၸႂ်ၵူၼ်းၼႃႇၶႃႈၼေႃႈ။ ဢေႃႈ ဝႆႉၼမ်ႉၼၵ်း ၼၵ်းၼႃႇၼႆၶႃႈၼေႃႈ။ ၵူၼ်းၵူၺ်းဢမ်ႇၵႃးၶႃႈ ဢၼ်ပဵၼ်တူဝ်သတ်းဝႃႈသင်ဝႃႈၸိူင်ႉၼႆၵေႃႈ ဢလူဝ်ႇပိူၼ်ႈလုမ်းလႃးလီၼႃႇၶႃႈၼႃႇ ၼွင်ႉမႃၼွင်ႉမႅဝ်းၼႆၶႃႈၼႃႇ။ ဢၼ်မီးယူႇပွၵ်ႈၼိုင်ႈၶႃႈ ႁဝ်းလႆႈၵႂႃႇဢႅဝ်ႇသူၼ်ဢူးယဵၼ်ႇၶႃႈၼႃႇ တီႈၼၼ်ႈၼၼ်ႉ ၶဝ်မီးဝႆႉပၼ် ႁူင်းသဝ်းမႅဝ်းပၢႆႈၽေးၼႆဝႃႈ မိူၼ်ၸိူင်ႉဝႃႈ မႅဝ်းဢၼ်တီႈၸဝ်ႈဢမ်ႇလဵင်ႉႁႃႉ ဢမ်ႇၼၼ်ၵေႃႈ ဢမ်ႇမီးၵူၼ်းလဵင်ႉႁႃႉ လႄႈၸိူင်ႉၼႆၼေႃႈ ပိူၼ်ႈၵေႃႈဢဝ်မႃးယူႇတီႈႁူင်းသဝ်းမႅဝ်းပၢႆႈၽေးၼႆၶႃႈဝႃႈ မီးႁိူၼ်းပၼ်ႁေ မီးတၢင်းၵိၼ်ပၼ်ႁေ သင်ႁေၼႆၶႃႈၼႄႇ ပီႈၼွင်ႉ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ငဝ်းလၢႆးပွတ်းဝၼ်းဢွၵ်ႇၵၢင်ၼႆႉ တေသိုပ်ႇပဵၼ်ႁိုဝ်ၵေႃႈ ဢမ်ႇႁူႉယဝ်ႉၼေႃႈ ၼႆၶႃႈဝႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈလီပၵ်းတႃတူၺ်းတႄႉၶႃႈၼေႃႈ ပီႈၼွင်ႉၼေႃႈ။ မိူဝ်ႈၼႆႉဢေႃႈၼႆႉၼႃႇ ၶၢဝ်းယၢမ်း 7 မူင်း မိူဝ်ႈၼႆႉ တႅတ်ႉလၢႆးဝႃႈ ၵေႃႈတေပဵၼ်ၶၢဝ်းယၢမ်းၵၢင်ၶမ်ႈ 8 မူင်း ၶွင်မိူင်းဢမေႇရိၵႃႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တီႈမိူင်းထႆးတႄႉၵေႃႈ တေပဵၼ်ၶၢဝ်းၵၢင်ၼႂ်ၶႃႈၼေႃႈ။ တီႈမိူင်းတႆး မိူင်းႁူမ်ႈတုမ်ႁဝ်း တေပဵၼ်ၵၢင်ၼႂ်ၼႆၶႃႈ။ ဢေႃႈ ၶၢဝ်းယၢမ်းသိုပ်ႇၼႆႉၵေႃႈ တေပဵၼ်ႁိုဝ်တႄႉၵေႃႈ ဢမ်ႇႁူႉ။ ဢၼ်ၼႆႉပဵၼ်လွင်ႈတီႈလီပၵ်းတႃတူၺ်းႁႅင်းတႄႉတႄႉ ၸိူင်ႉၼႆၶႃႈဢေႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈဝႃႈ ဢလူဝ်း ၶၼ်ၵုၼ်ႇၵႃႉတၢင်းၶၢႆၼႆႉ ၶိုၼ်ႈတိၵ်းတိၵ်းၼေႃႈ။ မႅၼ်ႈဢေႃႈ ၶိုၼ်ႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းၸၢၵ်ႈၶႃႈၼေႃႈ။ ၼမ်ႉမၼ်းၸၢၵ်ႈၼႆႉ ပေႃးဝႃႈမၼ်းၶိုၼ်ႈၼႆၵေႃႈ ဢၼ်တေႃႉသူင်ႇဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ပိူၼ်ႈၵေႃႈလႆႈၶိုၼ်ႈၸွမ်းႁဵတ်းၼႆၼႃႇ။ ဢဝ်ၵႂႃႇဢဝ်မႃး မိူဝ်ႈလဵဝ်ၼႆႉ ၶဝ်ႁွင်ႉဝႃႈ ၵႃးၾႆးၾႃႉၼႆႉ ၶၢႆလီၼႃႇၼႆၶႃႈ။ ပီႈၼွင်ႉဢၼ်ႁဵတ်းဢွၵ်ႇဢၼ်ၼႆႉ ၵႃးၾႆးၾႃႉတႄႉၵေႃႈ သင်ႇတေႃႇၵႂႃႇၶႃႈၼေႃႈ။ ဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ။ ၼႂ်းငဝ်းလၢႆးၸိူင်ႉၼင်ႇၼႆၼႆႉ မၢင်ၸိူဝ်းၵေႃႈ ႁူပ်ႉထူပ်းတၢင်းယၢပ်ႇၶႃႈၼေႃႈ။ မၢင်ၸိူဝ်းၵေႃႈ လႆႈတိုဝ်ႉတၢင်းႁဵဝ်ႇၵေႃႈ ၼႃႈၵၢၼ်ၶိုၼ်ႈယႂ်ႇမႃးလႄႈ ႁဵတ်းၸိူင်ႉၼႆၵေႃႈ မီးၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢလူဝ်ႇဢၢပ်ႈဝၢၼ်တႄႉၶႃႈ သၢႆမွၵ်ႇႁွမ်ၵႂႃႇယူႇတီႈမိူင်းပိူၼ်ႈၼႆၵေႃႈ ထၢႆႇၼႄ တီႈဢၼ်သၢႆမွၵ်ႇႁွမ် လႆႈၵႂႃႇႁွတ်ႈၼၼ်ႉၽွင်ႈၶႃႈ။ ၶႂ်ႈႁၼ်ၶႃႈဢေႃႈ။ ၸူမ်းတႄႉယဝ်ႉၶႃႈ ထၢႆႇၼႄၽွင်ႈဢေႃႈၶႃႈ။ ယိၼ်းလီၶႃႈ ယိၼ်းလီၶႃႈ။ မိူဝ်ႈလဵဝ်ၵေႃႈ မွၵ်ႇၵွၼ်ႇတေတႄႇၵီႈယဝ်ႉၶႃႈၼႃႇ။ ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းၼႆႉၶႃႈ တီႈမိူင်းဢမေႇရိၵႃႇၼႆႉ မွၵ်ႇၵွၼ်ႇၵီႈၼႆၶႃႈၼေႃႈ။ မွၵ်ႇၵွၼ်ႇၼႆႉ လိူင်ႇၼႃႇၶႃႈၼႃႇ။ ပေႃးဝႃႈႁဝ်းပႆၸွမ်းတၢင်းၼႆၵေႃႈ တေမီးတူၼ်ႈမွၵ်ႇၵွၼ်ႇႁဵတ်းၼႆၶႃႈၼႆႉၼႃႇ။ မွၵ်ႇၵွၼ်ႇၵီႈၼႆၵေႃႈ ဢူဝ်းႁူဝ်း မၼ်းၵေႃႈႁၢင်ႈလီ မိူၼ်ၸိူင်ႉၼင်ႇ သူၼ်ဢူးယဵၼ်ႇလႄႈ ၸိူဝ်းၼႆႉၵေႃႈ ပိူၼ်ႈၽုၵ်ႇမွၵ်ႇၵွၼ်ႇဝႆႉၼမ်ၵႄႈၶႃႈၼႆႉ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယူႇတီႈၼမ်ႉလၼ်ႈသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မႅၼ်ႈယဝ်ႉၶႃႈၼႆၼေႃႈ။ တႆးႁဝ်းတႄႉ ၶီႇမႃႉလႅင် ၶီႇမႃႉလႅင်ၼႆၶႃႈ။ မိူင်းပိူၼ်ႈတႄႉ ၶိုၼ်ႈၼိူဝ်မွၵ်ႇ ၼိူဝ်ၾႃႉၼိူဝ်မွၵ်ႇယဝ်ႉၼႆၼေႃႈ။ ဢေႃႈၶႃႈ လွင်ႈၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ လမ်ႇလွင်ႈၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႃႈတႄႉ ဢမ်ႇဝႃႈၼွၼ်းလိုၵ်ႉ ဢမ်ႇဝႃႈၼွၼ်းၸဝ်ႉ ထွမ်ႇၶၢဝ်ႇႁႂ်ႈမၼ်းယဝ်ႉတင်းသဵင်ႈ ၸင်ႇၵွႆႈၼွၼ်းၶႃႈဢေႃႈ။ လႆႈၸႂ်ထွမ်ႇၶၢဝ်ႇတႄႉၶႃႈ။ ဢူဝ်းႁူဝ်း လီတႄႉတႄႉၶႃႈ။ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇၼႆႉ မၼ်းႁဵတ်းႁႂ်ႈႁဝ်းၶႃႈႁူႉသၢႆငၢႆငဝ်းလၢႆး တီႈၼၼ်ႈတီႈၼႆႈ ပဵၼ်ၼႆ ပဵၼ်ၼႆ ပဵၼ်ၼႆၵူၺ်းဢမ်ႇၵႃးၶႃႈၼေႃႈ။ မၼ်းၸၢင်ႈႁဵတ်းႁႂ်ႈႁဝ်းၶႃႈၼႆႉ ႁူႉၶိုတ်းတၼ်းႁဵဝ်ႇၵေႃႈ ဢမ်ႇၺႃးပိူၼ်ႈလႅၼ်ၸိူင်ႉၼႆၵေႃႈ ပႃးထႅင်ႈလူးၵွၼ်ႇၼႆၶႃႈၼေႃႈ။ မၢင်မဵဝ်းမဵဝ်းၵေႃႈ ၸၢင်ႈႁႄႉၵင်ႈၽေးဝႆႉလူင်ႈၼႃႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ လႄႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇတႆးၼႆႉၵေႃႈ မၼ်းပဵၼ်ၵၢၼ်ၵမ်ႉထႅမ်ပၼ်ႁႅင်း ၽႃႇသႃႇလိၵ်ႈလၢႆးၵႂၢမ်းလၢတ်ႈႁဝ်းၶႃႈၵႂႃႇၼႂ်းတူဝ်ပႃးထႅင်ႈလူးၵွၼ်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပႆႇလပ်းၶႃႈ ပႆႇယူႇ 24 ၸူဝ်ႈမူင်း ဢူဝ်းႁူဝ်း ဝႃႈၼၼ်ၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ပႆႇၼွၼ်းၶႃႈ ပၼ်ႁႅင်းယူႇၶႃႈ။ ဢေႃႈၶႃႈ ပီႈၼွင်ႉၶႃႈၵေႃႈ ပဵၼ်ၵူၼ်းၼွၼ်းလိုၵ်ႉမိူၼ်ၵၼ်ၼေႃႈ။ ဢေႃႈၶႃႈ ၼၼ်ႉယဝ်ႉဝႃႈ သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင်ၼႆႉ တေပဵၼ်ႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီမႆႈၸႂ်ယူႇၸိူင်ႉၼႆၶႃႈၼႃႇ။ ဢၼ်မႆႈၸႂ်ႁႅင်းတႄႉၵေႃႈ ၵူဝ်ဢၼ်ၵႂႃႇတႅပ်းသၢႆၶႄႇပိူၼ်ႇ တႂ်ႈၼမ်ႉ ႁဵတ်းၸိူင်ႉၼႆၶႃႈၼႆႉၼေႃႈ။ မိူဝ်ႈလဵဝ် ဢိၼ်ႇထိူဝ်ႇၼႅတ်ႉၼႆႉၵေႃႈ သမ်ႉလမ်ႇလွင်ႈၶႃႈလူးၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇတႃႇသေႇၶႃႈ။ မႃးထႅင်ႈၶႃႈ ယိင်းသၢဝ်ဢွၼ်ႇ ၼႃႈလီႁၵ်ႉတႄႉတႄႉယဝ်ႉၼႆၶႃႈၼေႃႈ။ ဢေႃႈ ၼၼ်ႉယဝ်ႉၶႃႈၼေႃႈ။ တေလႆႈဝႃႈ ပေႃႈပိူၼ်ႈၵေႃႈ သွၼ်လႆႈၶႃႈၼေႃႈ။ ဢၼ်ၼႆႉ ပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃးတီႈ လုၵ်ႈယိင်း ၽူႈၼမ်းသုင်သုတ်း ၶွင်ၵူဝ်းရီးယႃးႁွင်ႇ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း လုၵ်ႈလၢင်းတီႈဢၼ်ဝႃႈငၢႆႈထွမ်ႇၵႂၢမ်းသေၵေႃႈ ႁဵတ်းသၢင်ႈၸွမ်းၼင်ႇၵၢင်ၸႂ်ပေႃႈၼႆၵေႃႈ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ သင်ၸိူဝ်ႉၼင်ႇဝႃႈပဵၼ်ၵႂႃႇလႆႈၼႆၵေႃႈ မၼ်းၵေႃႈပဵၼ်လွင်ႈၽူမ်ႇၸႂ်ၶွင်ပေႃႈမႄႈၶႃႈၼေႃႈ ပီႈၼွင်ႉၼေႃႈ။ ၸင်ႇဝႃႈၼၼ်ၶႃႈ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ လုၵ်ႈဢွၼ်ႇမၢင်ၵေႃႉၼႆႉၶႃႈၼႃႇ ပဵၼ်သမ်ႉဝႃႈပေႃႈမႄႈၼႆႉ တေပဵၼ်ၵူၼ်းမၢၵ်ႈမီး ၵူၼ်းမီးပိင်ႇၺႃႇတၢင်းႁူႉတၢင်းႁိုဝ်ၵေႃႈယဝ်ႉ တႃႇတေပူၵ်းပွင်ႁႂ်ႈလုၵ်ႈပဵၼ်ၵူၼ်းလီ ဢမ်ႇၼၼ်ၵေႃႈ ႁဵတ်းၸွမ်းၼင်ႇဢၼ်ပေႃႈမႄႈၶႂ်ႈပဵၼ်ၼႆ မၼ်းၵေႃႈဢမ်ႇငၢႆႈ။ ပေႃးဝႃႈလုၵ်ႈဢွၼ်ႇၼႆႉ ဢမ်ႇပႃးၸႂ်ၵေႃႈ သမ်ႉဢမ်ႇၸၢင်ႈထႅင်ႈႁဵတ်းၼႆၼေႃႈ ပီႈၼွင်ႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီပၵ်းတႃတူၺ်းၼႆၶႃႈၼေႃႈ။ ၶၢဝ်းယၢမ်းသိုပ်ႇၵႂႃႇမိူဝ်းၼႃႈ တေပဵၼ်ႁိုဝ်ထႅင်ႈလႄႈၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ မိူင်းတီႈဢၼ်ပူၵ်းပွင်လုၵ်ႈႁေၵေႃႈ မႃးပဵၼ်ၽူႈၼမ်းၼႆ ႁၼ်ထႅင်ႈၵေႃႈပဵၼ်မိူင်းၶႅမ်ႇပူဝ်းတီးယႃးၶႃႈၼေႃႈ ပီႈၼွင်ႉၶႃႈ။ ဢၼ်ပဵၼ်ၸွမ်ၽွင်းလူင်မိူင်းၶႅမ်ႇပူဝ်းတီးယႃး မိူဝ်ႈလဵဝ်ၼႆႉၼႆႉ ပေႃႈမႄႈပိူၼ်ႈၵေႃႈ သူင်ႇၵႂႃႇလဵပ်ႈႁဵၼ်းတီႈၼွၵ်ႈမိူင်းၶႃႈၼေႃႈ။ လႆႈႁူႉဝႃႈ တီႈမိူင်းဢမေႇရိၵႃႇၼႆႉၵေႃႈ ယၢမ်ႈမႃးႁဵၼ်း ယဝ်ႉၵေႃႈ ၵႂႃႇႁဵၼ်းတီႈမိူင်းဢင်းၵိတ်ႉ ယဝ်ႉၵေႃႈ ယဝ်ႉတွၵ်ႇတႃႇၶႃႈၼႃႇ။ ႁဵၼ်းယဝ်ႉယဝ်ႉၼႆႉၵေႃႈ ၶိုၼ်းပွၵ်ႈမႃးတီႈမိူင်းၵိူတ်ႇၼေႃႈ ယဝ်ႉၵေႃႈ မႃးပဵၼ်ၽူႈၼမ်းၼႆႉ မိူဝ်ႈလဵဝ်ၵေႃႈ တေလႆႈဝႃႈ ပဵၼ်တီႈယဵၼ်ၸႂ်ယႂ်ႇၶွင်ပေႃႈဝႃႈသင်ဝႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ပဵၼ်ၽူႈၼမ်းဝၢၼ်ႈမိူင်းၵႂႃႇ ႁဵတ်းၼႆၼၼ်ႉၼႃႇ။ လွင်ႈၼႆႉ မၢင်ၵေႃႉပိူၼ်ႈၵေႃႈ ပၼ်တၢင်းႁၼ်ထိုင်ဝႃႈ ၵေႃႈပဵၼ်လွင်ႈဢွင်ႇမၢၼ် ၼႂ်းၼႃႈႁေႃတေႃႇႁိူၼ်းဢၼ်ၼိုင်ႈ မိူၼ်ၸိူင်ႉဝႃႈ ပေႃႈမႄႈပူၵ်းပွင်ပၼ်လုၵ်ႈ ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတူင်ႇဝူင်းႁဝ်းၶႃႈလူး ၸွင်ႇမီးႁႃႉၼႆ ဢၼ်ၼႆႉၶႃႈၵေႃႈ ဢမ်ႇႁူႉမိူၼ်ၵၼ်ၶႃႈၼႃႇ။ ပေႃးမီးၼႆ မၼ်းၵေႃႈယိင်ႈၶႅၼ်းလီၶႃႈၼေႃႈ။ ႁဵတ်းသင်ၼႆ ပေႃးဝႃႈလုၵ်ႈၵူၼ်းလူင်ၶႃႈၼေႃႈ တီႈဢၼ်ပိူၼ်ႈလႆႈၵႂႃႇႁဵၼ်းၼွၵ်ႈဝၢၼ်ႈၼွၵ်ႈမိူင်းႁေ ပေႃးဝႃႈႁဵၼ်းယဝ်ႉၵေႃႈ ၶိုၼ်းမႃးပူၵ်းပွင်ၶိုၼ်းၼႆ မၼ်းၵေႃႈလီၼႃႇၶႃႈၼေႃႈ။ ႁဵတ်းသင်မၼ်းလီၸိူင်ႉႁိုဝ်ၼႆ ၾၢႆႇၼိုင်ႈပဵၼ်လုၵ်ႈၵူၼ်းလူင်ၼႆလႄႈ မၼ်းၵေႃႈမီးတိုဝ်ႉတၢင်းယူႇယဝ်ႉၶႃႈၼေႃႈ။ ပေႃးဝႃႈပွၵ်ႈမႃးၵေႃႈ လႆႈတီႈယူႇဝႃႈသင်ဝႃႈ ႁဵတ်းၸိူင်ႉၼႆ ယဝ်ႉၵေႃႈ ပေႃးဝႃႈမီးၸႂ်ႁၵ်ႉၼႃႇ ၼိူဝ်ၸိူဝ်ႉၶိူဝ်းလႄႈ ဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇႁေၼႆၵေႃႈ မၼ်းၵေႃႈပဵၼ်လွင်ႈဢွင်ႇမၢၼ်ဢၼ်ၼိုင်ႈ ႁဵတ်းၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ်။ ၶႂ်ႈယွၼ်းထၢမ်ဝႃႈ ၶမ်း 1 ဝၢတ်ႇလႄႈ 1 ၵျၢပ်ႈၼႆႉ ၼမ်ႉၼၵ်းၽႂ်ၼမ်လိူဝ်ၽႂ်ၼႆၼေႃႈ။ ၵေႃႈ 1 ၵျၢပ်ႈၼႆႉ ၼမ်လိူဝ်ၶႃႈ။ ပေႃးဝႃႈၶႃႈတွင်းၽိတ်းၼႆ 1 ၵျၢပ်ႈၶမ်းမိူင်းႁဝ်းၼႆႉ မၼ်းပဵၼ် 99% ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ၶမ်းဝၢတ်ႇမိူင်းထႆးၼႆႉ တေပဵၼ် 96% ၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လွင်ႈလၢတ်ႈတၢင်းၸႃၼႆႉ လမ်ႇလွင်ႈတႄႉၼႆႉ ဢေႃႈ မႅၼ်ႈယဝ်ႉၶႃႈ။ တီႈမိူင်းထႆးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ မႃးပၼ်ၾၢင်ႉထႅင်ႈယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇတႅမ်ႈတၢင်ႇလႃႇဝႃႈ ယႃႉၸိုဝ်ႈသဵင်ပိူၼ်ႈၼႆ ဢလူဝ်ႇ တၢမ်ႇၶွၵ်ႈထိုင် 5 ပီၼေႃႈ တၢမ်ႇငိုၼ်း 200,000 သွၼ်ႇဝႃႈဢမ်ႇဢေႇၶႃႈၼႃႇ ပီႈၼွင်ႉႁဝ်းၶႃႈ။ သေလႄႈ ၸိူင်ႉတီႈႁဝ်းဢုပ်ႇၵၼ်ၵႂႃႇမိူဝ်ႈဝႃးၼၼ်ႉယဝ်ႉၶႃႈ။ မိူဝ်ႈလဵဝ်ၼႆႉ မၢင်ၵေႃႉၼႆႉ ၶဝ်ဢမ်ႇၶႂ်ႈႁႂ်ႈပိူၼ်ႈမႃးဝႃႈၶဝ်ၼႃႇဝႃႈ ႁဵတ်းသင်ၼႆ ၶဝ်တေလႆႈၵႂႃႇၸွႆးတြႃး ပေႃးၵႂႃႇၸွႆးတြႃးၵေႃႈ တေလႆႈငိုၼ်းမႃး ယွၼ်ႉဝႃႈငိုၼ်းႁႃယၢပ်ႇႁဵတ်းၼႆၼႃႇ။ မႂ်ႇသုင်ၶႃႈ ပႂ်ႉထွမ်ႇၶၢဝ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈၵေႃႈ ၼွၼ်းလိုၵ်ႉမိူၼ်ၵၼ်ၼေႃႈ ပႂ်ႉထွမ်ႇယူႇၶႃႈၼႆၼေႃႈ။ သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင်ၵေႃႈ လီပၵ်းတႃတူၺ်းတႄႉၶႃႈၼေႃႈ။ ပေႃးဝႃႈမၼ်းပဵၼ်ပၢင်တိုၵ်းၵႂႃႇၶၢဝ်းယၢဝ်းတႄႉၵေႃႈ ဢၼ်တီႈမၼ်းတေတိူဝ်ႉၶိူၵ်ႈႁဝ်းၶႃႈ ပီႈၼွင်ႉၵမ်းသိုဝ်ႈတႄႉ ၶၼ်ၵုၼ်ႇၵႃႉတၢင်းၶၢႆ ၶၼ်ၼမ်ႉမၼ်းၼေႃႈ ၵႃႈႁႅင်းသမ်ႉမိူၼ်ၵဝ်ႇ မိူၼ်ၵဝ်ႇၵူၺ်းဢမ်ႇၵႃး သမ်ႉလႆႈဢေႇမႃးလိူဝ်ၵဝ်ႇၼႆလႄႈ ဢမ်ႇလူဝ်ႇဝႃႈႁိုဝ် မိူင်းၵူၼ်းၼႆႉၶႃႈၼႃႇ။ မႃးထႅင်ႈၶႃႈ တိုၼ်ႇတႃတိုၼ်ႇၸႂ်သေ ပႂ်ႉတူၺ်းလွင်ႈၶိုပ်ႈၼႃႈယူႇၶႃႈၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ မႃးထႅင်ႈၶႃႈ ဢမ်ႇပႆႇၼွၼ်းၶႃႈ ပႂ်ႉပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈၵေႃႈ ၼွၼ်းလိုၵ်ႉမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ မႅၼ်ႈတႄႉယဝ်ႉၶႃႈ။ မႅၼ်ႈတႄႉယဝ်ႉၶႃႈ ပွႆးဝၼ်းၵိူတ်ႇၼႆႉ ဢေႃႈ ပွႆးဝၼ်းၵိူတ်ႇၼႆႉ ဢမ်ႇယၢမ်ႈႁဵတ်းၼႆၶႃႈဝႃႈၼေႃႈ။ ၵေႃႈမီးတၢင်းသိူဝ်းၸႂ်ယူႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢမ်ႇၸႂ်လဵၵ်ႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ႁဵတ်းသင်ၼႆ ၵူႈလွင်ႈလွင်ႈၼႆႉ မၼ်းပဵၼ်လွင်ႈတီႈႁဝ်းပဵင်းပေႃးႁၢၼ်ႉၸႂ်ၵူၺ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းႁၼ်ပိူၼ်ႈႁဵတ်း ႁဝ်းဢမ်ႇလႆႈႁဵတ်းၼႆ ႁဝ်းတေၶွႆပိူၼ်ႈ ယဝ်ႉၵေႃႈ ႁဝ်းတေၸႂ်ဢမ်ႇလီ ႁဵတ်းၸိူင်ႉၼႆ ဢမ်ႇၸႂ်ႈဢႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈ ပဵင်းပေႃးႁၢၼ်ႉၸႂ်ဝႃႈ ဢူဝ်း ႁဝ်းဢမ်ႇလႆႈႁဵတ်းၵေႃႈ ဢမ်ႇပဵၼ်သင်ၼႆ ႁဝ်းၶႃႈၵေႃႈ ၵျေႃႇသိူဝ်းၸႂ် ၵျေႃႇသိူဝ်းၸႂ်လူင်းဝႆႉ ႁဵတ်းၼႆၼၼ်ႉၶႃႈၼႃႇ။ ပဵၼ်ဢူၺ်းၵေႃႉၵၼ်ၼႆၶႃႈၼေႃႈ ၵေႃႈလီယဝ်ႉၶႃႈ။ ဢမ်ႇယၢမ်ႈႁဵတ်းပွႆးဝၼ်းၵိူတ်ႇဝႃႈ ယဝ်ႉၵေႃႈ မီးတၢင်းသိူဝ်းၸႂ် မီးတၢင်းၵျေႃႇမူၼ်ႈတႃႇသေႇၼႆၶႃႈၼေႃႈ။ ဢေႃႈၶႃႈ လီတႄႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸႂ်ႈတႄႉၶႃႈ ဢေႃႈၶႃႈ ၵေႃႈဝႃႈၸိူင်ႉၼၼ်ယဝ်ႉၶႃႈ ဢမ်ႇၸႂ်ႈၾိင်ႈထုင်းတႆးၶႃႈၼေႃႈဝႃႈ။ ဢေႃႈၶႃႈ ၸႂ်ႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႄႇၸႂ်ႉငိုၼ်းမၢၼ်ႈဢဝ်ၵူၼ်းမိူင်း ပဵၼ်ၶိုင်ႈမိူင်းမၢၼ်ႈဢဝ်ၵူၼ်းမိူင်းႁဝ်းၶၢႆပၼ်။ ဢေႃႈ ဢၼ်ၼႆႉပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလွင်ႈငဝ်းလၢႆးပွတ်းႁွင်ႇၼႆၶႃႈၼေႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈ ပေႃးဝႃႈတွၼ်ႈလႂ်တီႈၶႃႈဢၢၼ်ႇပေႃးပွင်ႇလီၼႆၵေႃႈ ယွၼ်းၼွမ်းယႂ်ႇၼမ်ဢိတ်းၶႃႈၼေႃႈ။ မႃးထႅင်ႈၶႃႈ လူဝ်ႇၶီႇၼၵႃးၶိုၼ်ႈၵူၺ်းယဝ်ႉ ပီႈၼွင်ႉတႆး ဢဝ်ၵၼ်တေႃႇဢိတ်းၶႃႈ။ ပေႃးလၢတ်ႈလွင်ႈၼၵႃးၼႆ ဝူင်ႈဝၢင်းၼႆႉ ၵႆႉၵႆႉႁၼ်ပီႈၼွင်ႉၶႃႈၶဝ် မႃးလၢတ်ႈလွင်ႈၼၵႃးၼေႃႈ။ ၵူၺ်းၵႃႈ ၶႃႈတႄႉၵေႃႈ ဢမ်ႇလႆႈႁူႉလွင်ႈၼႆႉလီလီၶႃႈၼႃႇ ၶႃႈဢမ်ႇလႆႈၵႂႃႇဢၢၼ်ႇလီလီ ၼၵႃးပေႃႇၶႃႈ ပေႃႇတီႈလႂ်ၶႃႈၼၼ်ႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ လႃႈလီမီးတၢင်းလီယႂ်ႇတႄႉယဝ်ႉၶႃႈၼႆၼေႃႈ။ မႂ်ႇသုင် ပေႃးဢမ်ႇမီးမၢႆၾၢင်ဝႆႉၵပ်းတူဝ်ၼႆ ပဵၼ်ၵူၼ်းဢမ်ႇမီးမိူင်းၵူၺ်းၶႃႈၼႆၼေႃႈ။ မႅၼ်ႈယဝ်ႉၶႃႈ မၢႆၾၢင်ဝႆႉၵပ်းတူဝ်ၼႆႉ လမ်ႇလွင်ႈတႄႉတႄႉၼႆၶႃႈ။ မႃးထႅင်ႈၶႃႈ ႁဵတ်းၽၵ်းၼွႆးၵႅင် ဢူဝ်းႁူဝ်း ၽၵ်းၼွႆးၵႅင်ဝၢၼ်ၶႃႈၼၼ်ႉ ၶႃႈသႂ်ႇမွၵ်ႇႁွမ်ၵေႃႈ လႆႈၸႂ်ၵိၼ်ၼႃႇၶႃႈၼႃႇ။ ၽၵ်းတႆး ယူႇတီႈမိူင်းၼႆႉၼႆႉၵေႃႈ ႁဵတ်းၵိၼ်ၶဝ်ႈၽၵ်းတႆးဢႃႇ။ မိူဝ်ႈၼႆႉသမ်ႉႁဵတ်းၵိၼ်မၢၵ်ႇၶိူဝ်ဢုပ်ႇ မၢၵ်ႇၶိူဝ်ၵမ်ႇၼႆၶႃႈၼႃႇ ဢဝ်မႃးဢုပ်ႇၵိၼ် ႁဵတ်းၸိူင်ႉၼႆဢေႃႈ။ ပီႈၼွင်ႉၶႃႈ လူင်းႁဵတ်းၵိၼ်ၶဝ်ႈၽၵ်းသင်ၵၼ်ၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈၶေႃႈၵႂၢမ်းဢၼ်လႂ် တီႈဝႃႈမၼ်းတူၵ်းၶူင်တူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈယႃႉၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။